ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵႃႇယလႄႈထမ်ႇမ ႁေႃးဝႆႉမိူဝ်ႈဝၼ်းထီႉ 13 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႂ်းၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ မိူၼ်ၼင်ႇသဵင်တီႈဢၼ်ႁဝ်းလႆႈယိၼ်းယူႇ ပေႃးလီထွမ်ႇ သမ်ႉပဵၼ်လေႃးၽ ဢမ်ႇလီထွမ်ႇ သမ်ႉပဵၼ်တေႃးသ လီထွမ်ႇၵေႃႈလူႇလူႇ ဢမ်ႇလီထွမ်ႇၵေႃႈလူႇလူႇ ပဵၼ်မႃႇၼၵေႃႈဝႃႈ ပဵၼ်မေႃးႁၵေႃႈဝႃႈ ႁၢင်ႈလီၼႆႉ ပဵၼ်လေႃးၽ ႁၢင်ႈၸႃႉ ပဵၼ်တေႃးသ ဢမ်ႇႁၢင်ႈလီ ဢမ်ႇႁၢင်ႈၸႃႉ ပဵၼ်မႃႇၼ။ ႁွမ်ၼႃႇၼႆႉ ပဵၼ်လေႃးၽ၊ မဵၼ်ၼႃႇ ပဵၼ်တေႃးသ၊ ဢမ်ႇႁွမ်ဢမ်ႇမဵၼ်ၼႆႉ ပဵၼ်မႃႇၼ။ လီၵိၼ် ပဵၼ်လေႃးၽ၊ ဢမ်ႇလီၵိၼ် ပဵၼ်တေႃးသ၊ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ပဵၼ်မႃႇၼ။ လီၼုင်ႈ လီထီႉ လီတိူဝ်ႉၼႃႇ ပဵၼ်လေႃးၽ၊ ဢမ်ႇလီၼုင်ႈ လီထီႉ လီတိူဝ်ႉ ပဵၼ်တေႃးသ။ လီၼုင်ႈလီထီႉၵေႃႈလူႇလူႇ ဢမ်ႇလီၼုင်ႈလီထီႉၵေႃႈလူႇလူႇ ၼုင်ႈၵေႃႈလႆႈ ဢမ်ႇၼုင်ႈၵေႃႈလႆႈ ၼၼ်ႉၼႃႇ ပဵၼ်မႃႇၼ။ ၸိူၵ်ႈၼႃႇ ပဵၼ်လေႃးၽ၊ ဢမ်ႇၸိူၵ်ႈ ပဵၼ်တေႃးသ၊ ၸိူၵ်ႈၵေႃႈလႆႈ ဢမ်ႇၸိူၵ်ႈၵေႃႈလႆႈ ပဵၼ်မႃႇၼ။ ၸင်ႇဝႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉ ပေႃးဝၢင်းပဵၼ်ဢုပဵၵ်ႉၶႃႇဢၼ်လဵဝ်ၵေႃႈ ဢမ်ႇယဝ်ႉ။ ႁၢင်ႈတီႈလႆႈႁၼ်ယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇယဝ်ႉ။ ဢၼ်ႁွမ်လႄႈသင်၊ ဢၼ်လႆႈၵိၼ်လႄႈသင်၊ ဢၼ်လႆႈထီႉလႆႈတိူဝ်ႉလႄႈသင်၊ ဢၼ်တီႈလႆႈႁပ်ႉႁူႉယူႇၼၼ်ႉလႄႈသင်၊ မၼ်းပဵၼ်တီႈဢၼ် တႄႇၸႃႉငဝ်ႈ ၽႄႈတိုၼ်းၵိလေႇသႃႇ ၵွပ်ႈပိူဝ်ႈသင် ဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ၸင်ႇတေပဵၼ်သင်ႇၶႃႇရ။ ၵွပ်ႈပိူဝ်ႈဝႃႈ ႁၼ်ၽိတ်းဝူၼ်ႉၽိတ်း ၸင်ႇတေလႆႈၶွင်ၽိတ်းၼၼ်ႉၼႃႇ။ သင်ႇၶႃႇရ လႅၵ်ႈလၢႆႈမႃး ဝိၺ်ႇၺၢၼ်ႇ ၼၢမ်ႇရုပ်ႈၼႃႇ။ ပေႃးမီးဝိၺ်ႇၺၢၼ်ႇ ပတိသၼ်ႇထေႇ ၼႂ်းတွင်ႉႁဝ်းၼႆႉၵေႃႈ ယႂ်ႇယႂ်ႇမႃးၵေႃႈ မီးႁၢင်ႈၽၢင်မႃး ပဵၼ်ၵူၼ်းယိင်းႁႃႉ ပဵၼ်ၵူၼ်းၸၢႆးႁႃႉ တေႃႇထိုင်ပေႃးၽုတ်းဢွၵ်ႇမႃးယဝ်ႉၼႆႉၵေႃႈ မီးႁူ မီးႁူးလင် မီးသူပ်း မီးတူဝ်ၼႃႇ။ ၵေႃႈၼႆၵေႃႈ ၸင်ႇတေမီးလွင်ႈတၢင်းၽတ်ႉသ တၢင်းႁူ ၽတ်ႉသတၢင်းႁၢင်ႈ ၽတ်ႉသတၢင်းႁူးလင် ၽတ်ႉသတၢင်း ၸၢမ်းတူၺ်းတၢင်းႁူ တီႈလႆႈယိၼ်းသဵင်ၼၼ်ႉၼႃႇ ႁွင်ႉဝႃႈ ၽတ်ႉသတၢင်းႁူ။ တႃတီႈလႆႈႁၼ်ႁၢင်ႈ ၽတ်ႉသတၢင်းႁၢင်ႈ။ ႁူးလင်တီႈလႆႈဢၢႆၼူမ်ၼႆႉ ၽတ်ႉသတၢင်းႁူးလင်။ လိၼ်ႉတီႈလႆႈဢရသႃႇ ၽတ်ႉသတၢင်းလိၼ်ႉ။ တူဝ်တီႈလႆႈတိုမ်ႉတူဝ်ႉ ထီႉတူၺ်း ၼုင်ႈတူၺ်းၼႆႉ ၽတ်ႉသတၢင်းတူဝ်။ ၸႂ်တီႈဢၼ်လႆႈႁပ်ႉႁူႉၼၼ်ႉၼႆႉ ၽတ်ႉသတၢင်းၸႂ်ၼႆႉ။ ၵွပ်ႈပိူဝ်ႈဝႃႈမီးၽတ်ႉသၼႆႉ ၸင်ႇတေမီးဝေႇတၼႃႇ။ ၵွပ်ႈပိူဝ်ႈဝႃႈ ၸိူၵ်ႈၼႃႇ ႁၢင်ႈလီၼႃႇ လီထွမ်ႇၼႃႇ ႁွမ်ၼႃႇ လီၵိၼ်ၼႃႇ လီတိူဝ်ႉလီထီႉ ၸိူၵ်ႈၼႃႇ ႁွင်ႉဝႃႈ သုၶဝေႇတၼႃႇ။ ဢမ်ႇလီထွမ်ႇ ဢမ်ႇလီႁၼ် ဢမ်ႇလီတူၺ်းၼၼ်ႉၼႃႇ ဢမ်ႇလီၼူမ် ဢမ်ႇလီၵိၼ် ဢမ်ႇလီထီႉလီတိူဝ်ႉ ဢမ်ႇၸိူၵ်ႈၼၼ်ႉၼႃႇ ပဵၼ်တုၵ်ႉၶဝေႇတၼႃႇ။ ထွမ်ႇၵေႃႈလႆႈ ဢမ်ႇထွမ်ႇၵေႃႈလႆႈ၊ တူၺ်းၵေႃႈလႆႈ ဢမ်ႇတူၺ်းၵေႃႈလႆႈ၊ ၼူမ်ၵေႃႈလႆႈ ဢမ်ႇၼူမ်ၵေႃႈလႆႈ၊ ၵိၼ်ၵေႃႈလႆႈ ဢမ်ႇၵိၼ်ၵေႃႈလႆႈ၊ ထီႉတိူဝ်ႉၵေႃႈလႆႈ ဢမ်ႇထီႉတိူဝ်ႉၵေႃႈလႆႈ၊ ၸိူၵ်ႈၵေႃႈလႆႈ ဢမ်ႇၸိူၵ်ႈၵေႃႈလႆႈ၊ ပဵၼ်ဢုပဵၵ်ႉၶႃႇဝေႇတၼႃႇ ၼႆႉ။ ၼႆႉ ပေႃးဝႃႈမၼ်းၸွမ်းၼႂ်းလူၵ်ႈလေႃးၵၼႆႉ ႁွင်ႉဝႃႈ ၵႃႇမၶျၼ်ႇထၼႆႉ မၼ်းတိတ်းၸပ်းၵပ်းလွင်ႈ သီႇႁႃႇဢရသႃႇ ၵၢၼ်တုမ်ႉတိူဝ်ႉ ပဵၼ်တီႈဢၼ်ၽႄႈတိုၼ်းၵိလေႇသႃႇ လႆႈဝႃႈၼမ်ဝႃႈၼမ် ၵွပ်ႈဝႃႈမၼ်းၽႄႈတိုၼ်းၼမ်ၼႃႇ တၢင်းၼွၵ်ႈလႄႈတၢင်းၼႂ်းၼႃႇ မီးပဵၼ် 12 ၼၼ်ႉၼႃႇ။ ၵွပ်ႈဝႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉၵေႃႈ မၼ်းမီးသဵင် ၵွပ်ႈပိူဝ်ႈသင်လႄႈ မၼ်းမီးသဵင်ပေႃႇမႃးၼႃႇ။ ၵွပ်ႈပိူဝ်ႈဝႃႈ မီးပိူၼ်ႈ မီးႁဝ်း မီးၵဝ် မီးၶဝ်ၼၼ်ႉၼႃႇ၊ မီးၵူၼ်း မီးသတ်း ၼႆႉ ၸိူင်ႉၼႆ မၼ်းၸင်ႇလႆႈမီးသဵင်ဢွၵ်ႇမႃး။ ၵွပ်ႈပိူဝ်ႈဝႃႈ ႁူၼၼ်ႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေလႆႈယိၼ်းသဵင်ၼႆႉ မၼ်းဢမ်ႇႁၼ်ႁၢင်ႈ။ တႃၼၼ်ႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉၸၵ်းႁၢင်ႈၼႆႉ မၼ်းဢမ်ႇလႆႈယိၼ်းသဵင်။ ပေႃးဝႃႈမၼ်းတႃသမ်ႉလီယူႇ ႁူသမ်ႉၼူၵ်ႇၼႆၵေႃႈ သမ်ႉမီးၽွၼ်းလီၼင်ႇၵဝ်ႇ၊ မၼ်းႁၼ်လၢႆလၢႆ ပိူၼ်ႈဝႃႈသင်ၵေႃႈ ဢမ်ႇႁူႉလူး။ ဢၼ်ၼႆႉသမ်ႉ တႃသမ်ႉမွတ်ႇ ႁူသမ်ႉလီယူႇ သဵင်ၵူၼ်းလၢတ်ႈၼႆႉ ၼႃႈတႃပဵၼ်ႁိုဝ်ၵေႃႈ ဢမ်ႇႁူႉ။ ၸိူင်ႉၼႆ ႁူးလင်တီႈဢၼ်ႁဝ်းလႆႈၼူမ်ယူႇၼၼ်ႉ မဵၼ်ႁႃႉ ႁွမ်ႁႃႉ ဢမ်ႇႁူႉ ဢရသႃႇမၼ်း လီၼူမ် လီၼူမ် လီၵိၼ် လီၵိၼ်ၵေႃႈ ဢမ်ႇႁူႉ။ မၼ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေၼူမ်တူၺ်းၵူၺ်း။ ပိုင်ႈဢိင်လိူဝ်သေၼူမ်ဢၼ်လဵဝ်လႄႈ သမ်ႉၸိမ်းတူၺ်းၵေႃႈ သမ်ႉဢမ်ႇလႆႈ။ ပိုင်ႈဢိင်လိူဝ်သေၸိမ်း ၸိမ်းတူၺ်းၵေႃႈ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉ တူၺ်းဢရသႃႇမၼ်း။ ပေႃးလပ်းတႃတူၺ်းၼႆ ၵိၼ်တူၺ်း ယင်းဢမ်ႇႁူႉဝႃႈ ပဵၼ်မဵဝ်းလႂ် ပဵၼ်ဢီႈသင်ၼႆၵေႃႈ ႁဝ်းဢမ်ႇႁၼ်ၼေႃႈ။ ၼူမ်ၵေႃႈဢမ်ႇမီးၼႆၵေႃႈ ၸင်ႇဝႃႈ မၼ်းမီးၼႃႈတီႈပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်း။ ၵူၺ်းၵႃႈ ဢၼ်ႁူႉၸၵ်းလီလႄႈႁၢႆႉၼႆႉၼႆႉ ၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းမီးတီႈၸႂ်။ ၸႂ်ဢၼ်ဝႃႈၼႆႉ မၼ်းၵိူတ်ႇတၢင်းႁူၵေႃႈ မၼေႃး ၸႂ်ႁူၵိူတ်ႇဢႃႈ။ ပေႃးၵိူတ်ႇတၢင်းတႃၵေႃႈ ၸႂ်တႃၵိူတ်ႇဢႃႈ။ ပေႃးၵိူတ်ႇတၢင်းႁူးလင်ၵေႃႈ ၸႂ်ႁူးလင်ၵိူတ်ႇဢႃႈ။ ပေႃးၵိူတ်ႇတၢင်းလိၼ်ႉၵေႃႈ ၸႂ်လိၼ်ႉၵိူတ်ႇဢႃႈ။ ပေႃးၵိူတ်ႇတၢင်းတူဝ်ၵေႃႈ ၸႂ်တူဝ်ၵိူတ်ႇဢႃႈ။ ပေႃးၵိူတ်ႇတၢင်းၼႂ်းၸႂ်ၼႆၵေႃႈ တၢင်းၼႂ်းၸႂ်ၼၼ်ႉၵေႃႈၵိူတ်ႇဢႃႈ။ ၸင်ႇဝႃႈ ဢၼ်ႁူႉလီလႄႈႁၢႆႉၼႆႉ ပဵၼ်ၸႂ်။ ၸင်ႇဝႃႈ ၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ၊ ၵွပ်ႈပိူဝ်ႈဝႃႈ မၼ်းသူင်ႇမႃးတီႈၸႂ်သဵင်ႈသဵင်ႈ။ မိူဝ်ႈလႂ်လႄႈ ႁဝ်းမေႃတႅပ်းတတ်းလႆႈၼႆ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉ မၼ်းဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ်။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပေႃးႁဝ်းၵႆႉၽိုၵ်း ၵႆႉလၢတ်ႈ ၵႆႉဝူၼ်ႉ ၵႆႉဝၢင်းယူႇၸိူင်ႉၼႆၼႆႉ မၼ်းပဵၼ်တြႃး။ ၵူၼ်းၼၼ်ႉတႄႉ မၼ်းဢမ်ႇၸၢင်ႈဝႃႈၼႃႇ။ ပေႃးယူႇယူႇ ပေႃးသဵင်မၼ်းမႃးယႃႉမႃးၵဝ်း မႃးၼိၸ်ႉၸႃႇၵူၼ်းၼႆၼႆႉ ႁဝ်းဢမ်ႇၸၢင်ႈဝႃႈလူး။ ပေႃးႁဝ်းပဵၼ်မႃး ယုမ်ႇလီၵိၼ်ဝၢၼ်မႃးၼႆႉ ၸမ်လီတၢႆမႃးၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉၼႆႉ ၵမ်းပိူၼ်ႈပိုတ်ႇၽဵင်းၵႂၢမ်းဝႃႈ ၵမ်းပိူၼ်ႈပိုတ်ႇသိူၼ်ဝႃႈ ၵမ်းပိူၼ်ႈပိုတ်ႇၵႂၢမ်းတႆးလူင်ဝႃႈ ၵမ်း ၵႂၢမ်းတႆးပၢၼ်မႂ်ႇဝႃႈ ၸိူင်ႉၼႆ မၼ်းတေမႃးသႅၼ်ပိူင်ၼႃႇ။ ၵမ်းပိုတ်ႇတြႃးဝႃႈ ဢၼ် ပေႃးႁဝ်းၸိူၵ်ႈသုင်တြႃးၼႆႉၵေႃႈ ပဵၼ်လွင်ႈၼိုင်ႈ။ ၵူၺ်းၵႃႈ မၼ်းပၢႆးၵေႇၼႃႇ ပေႃးပိူၼ်ႈႁဵတ်းပွႆးႁဵတ်းလၢမ်းမႃးၼႆႉ ၼႆႉပိူၼ်ႈတေပိုတ်ႇၽဵင်း ပိုတ်ႇၵႂၢမ်း ပိုတ်ႇမၼူၵ်ႉၵၢပ်ႈ တိုင်ႉတိုင်ႉတင်ႉတင်ႉ ႁဝ်းသမ်ႉဢမ်ႇၶႂ်ႈယိၼ်းၼႆႉ ၸႂ်ႁဝ်းၼႆႉ တေပဵၼ်တေႃးသပႅတ်ႈၼႃႇ။ ပေႃးႁဝ်းယင်းတိုၵ်ႉၸိူၵ်ႈယူႇၵေႃႈ လီထွမ်ႇမၼ်းၼႃႇ၊ ပေႃးဢမ်ႇၸိူၵ်ႈၵေႃႈ မၼ်းတိုၵ်ႉမႃးလီထွမ်ႇဢိတ်းဢိတ်းၼၼ်ႉၼႃႇ။ ၸိူၵ်ႈၵေႃႈလႆႈ ဢမ်ႇၸိူၵ်ႈၵေႃႈလႆႈ သမ်ႉတိုၵ်ႉပဵၼ်မႃႇၼဢေႃႈ၊ မၼ်းၵေႃႈဢမ်ႇပႆႇဝၢင်းၶၢတ်ႇလႆႈတိူဝ်ႉ။ ၸင်ႇဝႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ မၼ်းဢမ်ႇမီးသဵင်သင်၊ ဢမ်ႇမီးသဵင်ပိူၼ်ႈ၊ ဢမ်ႇမီးသဵင်ႁဝ်း၊ ဢမ်ႇမီးသဵင်ၵဝ်၊ ဢမ်ႇမီးသဵင်ၶဝ်ၼႆႉ မၼ်းတတ်းသဵင်ၵႂႃႇၵမ်းၼၼ်ႉၵမ်းလဵဝ်။ သဵင်ၼႆႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သဵင်လီထွမ်ႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ သဵင်ဢၼ်လီထွမ်ႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ သဵင်လီထွမ်ႇၵေႃႈလူႇလူႇ ဢမ်ႇလီထွမ်ႇၵေႃႈလူႇ ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း။ ဢမ်ႇၸႂ်ႈဝႃႈ ဢမ်ႇႁႂ်ႈထွမ်ႇလႃးလႃးၼႃႇ၊ ပေႃးႁဝ်းဢမ်ႇထွမ်ႇၵေႃႈ သမ်ႉၸၢင်ႈႁဵတ်းတြႃးၼင်ႇၵဝ်ႇ။ ထွမ်ႇဢၼ်တီႈမၼ်းၸိုဝ်ႈၸႂ်ႈဝႃႈ၊ ထွမ်ႇမႃးႁႂ်ႈႁဝ်းၵိူတ်ႇသုတမၺၺၢၼ်ႇ။ ပေႃးမီးလွင်ႈတၢင်းသုတမၺၺၢၼ်ႇယဝ်ႉၼႆၵေႃႈ ႁဝ်းတေမီးၽႃႇဝၼႃႇမၺၺၢၼ်ႇၼၼ်ႉၼႃႇ။ ပေႃးထွမ်ႇယူႇ ပေႃးႁဵတ်းႁႂ်ႈၵိလေႇသႃႇၽႄႈတိုၼ်းၼႆႉ ႁွင်ႉဝႃႈႁူမိူၵ်ႈဝႃႈ။ မီးၸႂ်လေႃးၽ ၶႂ်ႈလႆႈၶႂ်ႈပဵၼ် မီးၸႂ်တၼ်ႇႁႃႇၵိလေႇသႃႇယႂ်ႇၶိုၼ်ႈၼႆႉ ႁွင်ႉဝႃႈႁူမိူၵ်ႈဝႃႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းၼႆႉ မၼ်းၵေႃႈမီးၼႃႇ မေႃၵႂၢမ်း မေႃၽွၼ်ႉ မေႃၵႃႈ ၸိူဝ်းၼၼ်ႉ။ သြႃႇၶဝ်ၼႆႉ သွၼ်ဝႆႉၸိူင်ႉႁိုဝ်ၼႆဝႃႈ ဢၼ်သူလႆႈမႃး ၽွၼ်ႉၽွၼ်ႉၵႃႈၵႃႈ ႁွင်ႉၽဵင်းႁွင်ႉၵႂၢမ်းၼႆႉ ၵၢမ်ႇသူလီၼႆႉ မၼ်းလီၸိူင်ႉႁိုဝ်လႃႇၼႆ ပေႃးသူတၢႆဢွၵ်ႇယဝ်ႉၼႆ သူတေၵႂႃႇပဵၼ်ၶုၼ်ၽီၼၢင်းၽီ ယူႇမိူင်းၽီပုၼ်ႉၼႆ ၼႆဝႃႈ။ တေလႆႈၵႂႃႇၽွၼ်ႉၵႂႃႇၵႃႈၼႄၶုၼ်ၽီၶဝ်ၼႆဝႃႈ။ တေလႆႈၵႂႃႇႁွင်ႉၽဵင်းႁွင်ႉၵႂၢမ်းၼႄၶဝ်ၼႆဝႃႈ။ လွင်ႈတၢင်းပွင်ႇၸႂ်ၶဝ်ၼႆႉ မီးၸိူင်ႉၼၼ်ဝႃႈ။ ၶဝ်သမ်ႉပွင်ႇၸႂ်လီလိူဝ်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ႁူႉၼႆႉ ဢမ်ႇမီးလူးၼႆ ပေႃးႁဝ်းဢမ်ႇထၢမ်ဝႆႉၼႆ ႁဝ်းၵုမ်ႇၵႂႃႇဢဝ် လွင်ႈၵဝ်ႇပိူင်လင်လႄႈ ယုမ်ႇၵူၼ်းမိူဝ်ႈၵွၼ်ႇၵွၼ်ႇမႃးတႄႉ ဢမ်ႇပဵၼ်ၼႆဝႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးပွင်ႇဢွၵ်ႇမႃးၼႆႉ ႁဝ်းထုၵ်ႇလီၵႂႃႇထၢမ်ယူႇၼႆဝႃႈ။ ၵေႃႈၼႆၵေႃႈ ဝႆႈသႃထၢမ်ၽြႃးပဵၼ်ၸဝ်ႈဝႃႈ ဢေႃႈ ဢၼ်ၶႃႈၶဝ်ပဵၼ်မေႃၵႂၢမ်းၼႆႉ မေႃၵႃႈၸိူဝ်းၼႆႉ မေႃၽွၼ်ႉၸိူဝ်းၼႆႉ မေႃၵႂၢမ်းႁွင်ႉၽဵင်းႁွင်ႉၵႂၢမ်းၸိူဝ်းၼႆႉၼႆႉ သင်ဝႃႈၵမ်းလိုၼ်းသုတ်းမႃးၼႆႉ ၶႃႈၶဝ်တၢႆၵွၼ်ႇၼႆႉ တေလႆႈႁွတ်ႈ တေလႆႈၶႃႈၽြႃးပဵၼ်ၸဝ်ႈ သြႃႇၶႃႈၶဝ်ဝႃႈတႄႉ တေလႆႈႁွတ်ႈမိူင်းၽီၼႆႉ ၶဝ်ဝႃႈၼႆႉ ပဵၼ်လႆႈယူႇၶႃႈႁႃႉၼႆ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈ ဢမ်ႇပဵၼ်လႆႈဝႃႈ ၵွပ်ႈသင်ၶႃႈလႃႇၼႆဝႃႈ။ ပေႃးလိူဝ်ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ၵိလေႇသႃႇၼႆႉ မၼ်းပေႃးတဵမ်ပိၵ်ႉယူႇယဝ်ႉ။ သမ်ႉၵႂႃႇႁွင်ႉၽဵင်းႁွင်ႉၵႂၢမ်း ႁႂ်ႈမၼ်းမီးၸႂ်တၼ်ႇႁႃႇၵိလေႇသႃႇ ယႂ်ႇၶိုၼ်ႈထႅင်ႈၵူၺ်းၼႆဝႃႈ။ ပေႃးဝႃႈၽဵင်းၵႂၢမ်းဢၼ်တီႈ ၵမ်ႈၼမ်ၼႆႉ မၼ်းတေပဵၼ်ၽဵင်းၵႂၢမ်းတီႈဢၼ် ႁဵတ်းႁႂ်ႈၸႂ်ၵိလေႇသႃႇၽႄႈတိုၼ်း မၼ်းမီးယူႇၼႃႇ။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ၽဵင်းၵႂၢမ်းတီႈႁႂ်ႈမီးၸႂ် ၽြႃးတြႃးသင်ႇၶႃႇၼႆႉ မၼ်းၵေႃႈဢမ်ႇပေႃးမီးၼၼ်ႉၼႃႇ၊ မၼ်းတိုၼ်းမီးလႃးလႃးၼၼ်ႉၼႃႇ။ ၽဵင်းၵႂၢမ်းၼႆႉ မၼ်းပဵၼ်လွင်ႈဢၼ်ႁဵတ်းႁႂ်ႈၸႂ်ၵိလေႇသႃႇၽႄႈတိုၼ်း။ ပေႃးလိူဝ် ၼႂ်းလူၵ်ႈလေႃးၵႃႉၼၼ်ႉ ၵိလေႇသႃႇၶဝ်ပေႃးၼမ်ယူႇယဝ်ႉဢႃႈ၊ လွင်ႈၶႂ်ႈလႆႈၶႂ်ႈပဵၼ်ၶွင်ၶဝ်ၵေႃႈ ရႃႇၶၶဝ်ပေႃးယႂ်ႇယူႇယဝ်ႉၼႆ သမ်ႉၵႂႃႇပၼ်ႁႅင်းထႅင်ႈတႄႉ တၢင်းၵႂႃႇမၼ်းၼႆႉ တေလူင်းတၢင်းလႂ်ၵေႃႈ မၼ်းတေႁဵတ်းၶိုၼ်ႈတၢင်းၼိူဝ်ၸိူင်ႉႁိုဝ်လႃႇ ၼႆဝႃႈ၊ ဢမ်ႇပဵၼ်လႆႈ ၼႆဝႃႈ။ ပေႃးလိူဝ်ပိူၼ်ႈၵေႃႈ ယူႇႁင်းပိူၼ်ႈၼႆႉ ပေႃးမိူၼ်ၼင်ႇ ၵႂႃႇႁွင်ႉၽဵင်းႁွင်ႉၵႂၢမ်း ႁႂ်ႈပိူၼ်ႈမဝ်း ႁႂ်ႈပိူၼ်ႈမဝ်းသဵင်မဝ်းသင် ႁႂ်ႈပိူၼ်ႈမီးၸႂ်ၵိလေႇသႃႇ ၸႂ်တိတ်းၸႂ်ၸပ်းၸႂ်ၵႅၼ်ႇ ၵိူတ်ႇၵႂၢမ်းရႃႇၶၵိူတ်ႇၶိုၼ်ႈမႃး ၽွၼ်ႉၽွၼ်ႉၵႂႃႇၵႂႃႇၸိူင်ႉၼႆ ႁႂ်ႈပိူၼ်ႈတိတ်းၸပ်းၵပ်း လွင်ႈႁၢင်ႈၽၢင်ဢၼ်ႁၢင်ႈလီႁၢင်ႈငၢမ်း လွင်ႈသဵင်ဢၼ်လီထွမ်ႇလီလူလီတူၺ်း လီယူႇၸမ် လီၸႂ်တိတ်းၸႂ်ၸပ်းၸႂ်ပႅၼ်ႇ ပဵၼ်လွင်ႈၸႂ်ၵိလေႇသႃႇ ပဵၼ်လွင်ႈၸႂ်တၼ်ႇႁႃႇပႆၼမ်ၼႆႉ မၼ်းတေၵႂႃႇမီးဢၵျူဝ်းၽွၼ်းလီသင်ၸိူင်ႉႁိုဝ်။ လိူဝ်သေလူင်းတၢင်းတႂ်ႈၼႆႉ ဢမ်ႇမီးဢၼ်လႂ်ယဝ်ႉဝႃႈ။ ၵဝ်ၽြႃးႁၼ်တႄႉၼႆႉ ဢဝ်မၼ်းႁႆႈၼႃႇဝႃႈ ၼၢင်းယိင်းၼၼ်ႉ မၼ်းႁႆႈ ဢလူဝ်း ပဵၼ်တၢၼ်ႇၼၼ်ႉတၢၼ်ႇလိူဝ်ၵေႃႈ မၼ်းၵေႃႈၵိူတ်ႇသင်ႇဝေႇၵတြႃးယႂ်ႇယႂ်ႇလူင်လူင်ဢၼ်လႄႈ မႃးၶတ်းၸႂ်ထွမ်ႇတြႃးႁဵတ်းတြႃးၵေႃႈ မၼ်းၵေႃႈလႆႈတြႃးၵႂႃႇ။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းၼႃႇ။ ပေႃးထွမ်ႇဢဝ်ႁႂ်ႈၸႂ်ၵိလေႇသႃႇၽႄႈတိုၼ်းၼႆၵေႃႈ မၼ်းၶႅၼ်းမိူၵ်ႈဝႃႈမိူၵ်ႈဢႃႈ မိူၵ်ႈၼိုင်ႈဢဝ်မိူၵ်ႈသွင်ၼၼ်ႉၵွၼ်ႇၼႆ။ တွၼ်ႈၼၼ်ႉ ၽြႃးပဵၼ်ၸဝ်ႈဝႃႈ ပေႃးထွမ်ႇယဝ်ႉၼႆ ႁႂ်ႈမၼ်းယူႇတီႈတႃႇၼၵူၺ်းၼႆၵေႃႈ ယင်းတိုၵ်ႉမိူၵ်ႈၵႂႃႇ၊ ၵူၼ်းႁေႃးၵေႃႈမိူၵ်ႈၵႂႃႇ၊ ၵူၼ်းထွမ်ႇၵေႃႈမိူၵ်ႈၼင်ႇၵဝ်ႇဢႃႈ။ ပေႃးယူႇမွၵ်ႈၵၼ်ၼၼ်ႉ ဢဝ်လွင်ႈတၢင်းလူႇပဵၼ်ယႂ်ႇၵူၺ်းၼႆၵေႃႈ ဢမ်ႇပႆႇယဝ်ႉဢႃႈ။ ပေႃးဝႃႈထွမ်ႇယဝ်ႉ ႁႂ်ႈမီးၸႂ်သိၼ် သီႇလၵမ်သိၼ်ၼႆၵေႃႈ ဢမ်ႇပႆႇထိုင်တီႈထိုင်တၢင်းတိူဝ်ႉ ၽြႃးပဵၼ်ၸဝ်ႈၵေႃႈ ယင်းတိုၵ်ႉဝႃႈမိူၵ်ႈၵႂႃႇ၊ ၵူၼ်းႁေႃးၵေႃႈတိုၵ်ႉမိူၵ်ႈၵႂႃႇ၊ ၵူၼ်းထွမ်ႇၼၼ်ႉၵေႃႈ တိုၵ်ႉမိူၵ်ႈၵႂႃႇ၊ မၼ်းပႆႇလီတႄႉတႄႉၼၼ်ႉၼႃႇ။ ထွမ်ႇမႃး ႁႂ်ႈႁဝ်းမီးၸႂ်သမထ ႁဵတ်းႁႂ်ႈႁဝ်းမီးၸႂ်ၵတ်းယဵၼ် မီးၸႂ်သမထၼႆၵေႃႈ ယင်းပႆႇယဝ်ႉတူဝ်ႈတိူဝ်ႉဝႃႈ ၼႆၵေႃႈ ယင်းတိုၵ်ႉဝႃႈမိူၵ်ႈၵႂႃႇၼႆ။ ပေႃးထွမ်ႇယဝ်ႉၼႆ ႁဵတ်းႁႂ်ႈႁဝ်းမေႃဢိမ်ႇဝိူဝ်ႇၸၢၼ်ႈ ၼႂ်းဝတသင်ႇၶႃႇရ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မီးၸႂ်ၶတ်းၸႂ်ၶႂ်ႈဢွၵ်ႇ သဵၼ်ႈတၢင်းတႃႇတေပူၼ်ႉၵိူတ်ႇထဝ်ႈပဵၼ်တၢႆၼႆႉ ႁွင်ႉဝႃႈၵၢၼ်ဝိပသ်သၼႃႇ။ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ပဵၼ်ၵွင်တုၵ်ႉၶလူင် ၼင်ႇႁိုဝ်လႄႈ သမ်ႉပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တေလႆႈႁဵတ်းဢၼ်လႂ်ၼႆႉ တေလႆႈၶတ်းၸႂ်တြႃးဢၼ်လႂ် ပေႃးတေပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်လႆႈၼႆႉၼႆႉ ပေႃးဝႃႈထွမ်ႇလႆႈယိၼ်းၸိူင်ႉၼႆၼႆႉ ပွင်ႇဝႃႈႁူလီဝႃႈ။ ၵူၼ်းႁေႃးမၼ်းၵေႃႈ ပဵၼ်ထမ်ႇမၵထိၵဝႃႈ၊ ၵူၼ်းထွမ်ႇမၼ်းၼႆႉၵေႃႈ ပဵၼ်ႁူလီဝႃႈ။ လႄႈၵေႃႈ ပိူဝ်ႈၵေႃႈ မၼ်းထွမ်ႇမႃး ဢွၵ်ႇသႂ်ႇၸႂ် ၶဝ်ႈၸႂ်ယဝ်ႉၼႆ မၼ်းတေပူၼ်ႉတၢင်းတုၵ်ႉၶတႄႉၼႃႇ။ လႄႈၵေႃႈ ပိူဝ်ႈမၼ်းပဵၼ်သဵၼ်ႈတၢင်း တႃႇတေပူၼ်ႉတုၵ်ႉၶတႄႉၼႆလႄႈ ၸင်ႇလႆႈဝႃႈပဵၼ်ႁူလီဝႃႈ။ ၽြႃးပဵၼ်ၸဝ်ႈဝႃႈ ပေႃးဢမ်ႇဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶ ဢမ်ႇပိၵ်ႉဢပႄႇသီႇၽုမ်ႇမိလႆႈ ဢမ်ႇပိုတ်ႇပတူႇၼိပ်ႉပၢၼ်ႇၼႆ တိုၵ်ႉပဵၼ်ႁူမိူၵ်ႈၵူၺ်းၼႃႇ။ ၵွပ်ႈပိူဝ်ႈယင်းၶႂ်ႈၵိူတ်ႇပဵၼ်ၵူၼ်းလီၽီမျၢတ်ႈယူႇ ယင်းၶႂ်ႈပဵၼ်သၢင်ယူႇၼႃႇ ဢမ်ႇၶႂ်ႈပူၼ်ႉၼႃႇ တၢင်းတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁေႃးၵေႃႈတိုၵ်ႉမိူၵ်ႈ ၵူၼ်းထွမ်ႇၵေႃႈတိုၵ်ႉမိူၵ်ႈဝႃႈ။ ပေႃးမၼ်းၵိုၵ်းယူႇၼႂ်း တႃႇၼ သီႇလ သမထ ပိူင်လဵဝ်ၵူၺ်းၼႆႉ ဢမ်ႇပႆႇမီးဝိပသ်သၼႃႇတိူဝ်ႉၼႆႉ ဢမ်ႇပႆႇဝႃႈပဵၼ် ထမ်ႇမၵထိၵ ၼႆဝႃႈ။ ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈ ဢၼ်တီႈၵၢပ်ႈပၢၼ်ၽွင်းယၢမ်းလဵဝ် တီႈပိူၼ်ႈတၢင်ႇဢဝ်ၼၼ်ႉ ၶႅၼ်းမီးလၢႆၸိူဝ်ႉလၢႆလွင်ႈလၢႆပိူင်ဢႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈဝႃႈၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ ယႃႇပေဝႃႈတိူဝ်းၵွၼ်ႇဝႃႈ ၼႆဝႃႈ။ ထမ်ႇမၵထိၵ ၼႆဝႃႈၼၼ်ႉ ယင်းပႆႇပဵၼ်လႆႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၼႆႉၵေႃႈ ႁဝ်းမီးႁူၼႆႉၵေႃႈ လူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း။ ထွမ်ႇယဝ်ႉ ဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶတႄႉၼႆႉ ၸင်ႇတေဝႃႈ ႁူၼႆႉလီတႄႉ။ သဵင်တီႈဢၼ်ႁဝ်းလႆႈယိၼ်းယူႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးသဵင်ပိူၼ်ႈသဵင်ႁဝ်း၊ မၼ်းမီးသဵင်ၵဝ်သဵင်ၶဝ်။ မဵဝ်းတီႈဢၼ်မၼ်းပဵၼ်သဵင် တီႈဢမ်ႇၸႂ်ႈတြႃးၼၼ်ႉၵေႃႈ ႁဝ်းဝႃႈ မဵဝ်းတီႈပဵၼ်တြႃးၼႆႉၵေႃႈ လီထွမ်ႇၼင်ႇၵဝ်ႇ၊ ဢၼ်မၼ်းဢမ်ႇၸႂ်ႈတြႃးၼၼ်ႉၵေႃႈ ဢၼ်တီႈမၼ်းမႃးၼီၸၢင်ႈႁဝ်းဝႆႉယူႇသေႇသေႇၵေႃႈ မၢင်ၽဝ်ႇမၢင်ပွၵ်ႈ ပေႃးမၼ်းပဵၼ်မႃးၼႆ တြႃးၵေႃႈ ယင်းတေဢမ်ႇၶဝ်ႈၸႂ်ဢဝ်ဢႃႈ။ ဝႃႈၸိူင်ႉၵေႃႈ မၼ်းတိုၼ်းဢမ်ႇၶဝ်ႈၸႂ်ဢႃႈ။ ထိုင်ဝႃႈမၼ်းဢမ်ႇၶဝ်ႈၸႂ်ၼၼ်ႉၵေႃႈ ႁဵတ်းၸိူင်ႉၵေႃႈ ဢမ်ႇၸၢင်ႈထွမ်ႇၶဝ်ႈၸႂ်လႆႈၵေႃႈ လိူဝ်သေဝႃႈ တူဝ်ၸဝ်ႈၵဝ်ႇၵူၺ်း တေလႆႈတႅပ်းတတ်းသဵၼ်ႈၸႂ်ၸဝ်ႈၵဝ်ႇ။ သဵင်တီႈဢၼ်လႆႈယိၼ်းယူႇၼၼ်ႉ မၼ်းဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ်။ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ။ မၼ်းမိူၼ်ၼင်ႇလူမ်းတီႈထွင်ႈမႃးယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇမီးသဵင်ဢဝ်ဢီႈၸိူဝ်ႉဢီႈလွင်ႈ။ သဵင်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼေႃႈ ဢၼတ်ႉတ။ ဢၼ်ၼႆႉၵေႃႈ ပဵၼ်တြႃးၸႅတ်ႈၸႅတ်ႈ တြႃးတီႈမၼ်းႁၼ်လူၺ်ႈတူဝ်ၸႂ်ၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈ လူဝ်ႇလႆႈထွမ်ႇ ၼမ်ၼမ် ထွမ်ႇတႄႉတႄႉၼၢၼ်းၼၢၼ်းၼႆႉ မၢင်ပွၵ်ႈ ပေႃးမၼ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃးၼႆႉ ဢမ်ႇၶႂ်ႈထွမ်ႇဢႃႈ။ တြႃးၵေႃႈ မၼ်းထွမ်ႇလႆႈ တွင်းႁဝ်းမႃးၼင်ႈတြႃးၼႆႉၼႃႇ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆႉ ပေႃးတြႃးယၢဝ်းၵေႃႈ ၸႂ်ပေႃးၶႂ်ႈသုၵ်ႉသၵ်ႉဢဝ် ပေႃးၶႂ်ႈငုၼ်းငိတ်းဢဝ် ၵွပ်ႈပိူဝ်ႈမၼ်းၸဵပ်းၼႆႉ မၼ်းၶႂ်ႈႁႅင်းလိူဝ်ၼႃႇ ပေႃးလိူဝ်ၸဵပ်း သဵင်ၵေႃႈသမ်ႉမေႃးဝႆႉဢိတ်းဢိတ်းၼႆႉၼႆႉ မၼ်းၶႅၼ်းပဵၼ်တေႃးသယႂ်ႇတင်းၵူၺ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ပဵၼ်လႆႈပဵၼ်ပွၵ်ႈ ပဵၼ်လႆႈပဵၼ်ၵေႃႉၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈလွင်ႈသဵင်ဢႃႈ ပေႃးဢဝ်မေႃႁဵတ်းၼႆၵေႃႈ ပဵၼ်တြႃးၼႃႇ။ ဢၼ်မၼ်းပဵၼ်တြႃးၼႆႉ မၼ်းမီး ၼႂ်းႁိမ်းႁွမ်းႁဝ်းၼႆႉၵေႃႈ ပဵၼ်တြႃး။ မိူၼ်ၼင်ႇႁဝ်းဝႃႈ သဵင်တီႈဢၼ်ပိူၼ်ႈလႆႈဝႃႈလႆႈသႄႉလႆႈၼႄးႁဝ်းၼၼ်ႉ တၢင်းလင်ၵေႃႈယဝ်ႉ မိူဝ်ႈလဵဝ်ၵေႃႈယဝ်ႉ တၢင်းၼႃႈၼၼ်ႉၼႆႉၵေႃႈယဝ်ႉ။ သဵင်ၼႆႉၵေႃႈ မၼ်းမီးသဵင်တၢင်းၼႃႈတၢင်းလင် မၼ်းမီးသဵင်ပၸ်ႉၸုပၼ်ႇ။ မိူၼ်ၼင်ႇဢၼ်ပိူၼ်ႈလႆႈဝႃႈသင်သင်ၵေႃႈယဝ်ႉယႃႇ မိူၼ်ၼင်ႇ ပဵၼ်သြႃႇသုမႃးႁဝ်းဢႃႈ ပဵၼ်သြႃႇလူင်ႁဝ်းဢႃႈ ဢၼ်ပိူၼ်ႈလႆႈသႄႉလႆႈၼႄးလႆႈဝႃႈၼၼ်ႉ ယႃႇပေဝူၼ်ႉဝႃႈပဵၼ်ယၢၼ်ႇသူႇ ပဵၼ်သြႃႇလူင်ႁဝ်းၼၼ်ႉ တေလႆႈဝူၼ်ႉၸိူင်ႉၼႆၵေႃႈ ႁဵတ်းႁႂ်ႈႁႅင်းၸႂ်ႁဝ်း ၼႆႉတူဝ်းတွၼ်း ႁဵတ်းႁႂ်ႈႁဝ်း လွင်ႈတၢင်းဝူၼ်ႉ ၽိတ်းဝူၼ်ႉပိူင်ႈၼႆႉ မၼ်းၵေႃႈတေဝဝ်လူင်း။ သဵင်တီႈဢၼ်ပိူၼ်ႈယွင်ႈယေႃးၼၼ်ႉၼႃႇ ပဵၼ်ယၢၼ်ႇသူႇဢႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၸိူၵ်ႈသဵင်လီလူး ၸိူၵ်ႈဢၼ်ပိူၼ်ႈယွင်ႈယေႃးၼႃႇ ဢၼ်ပိူၼ်ႈသႄႉၼႄး မၼ်းၸိူၵ်ႈၼႃႇ။ ဢၼ်ပိူၼ်ႈယွင်ႈယေႃးၼႆႉ ပဵၼ်ယၢၼ်ႇသူႇလူင်ၼၼ်ႉ။ ၵူၺ်းၵႃႈ မၼ်းမႃးယဝ်ႉတီႈဝႃႈ သဵင်ပေႃးမိူဝ်ႈလႂ်ဝၢင်းပဵၼ်ဢုပဵၵ်ႉၶႃႇၵေႃႈ ဢမ်ႇပႆႇယဝ်ႉ။ ပေႃးဢဝ်တြႃးဝိပသ်သၼႃႇဝႃႈၼႆႉ ဢုပဵၵ်ႉၶႃႇၵေႃႈ ဢမ်ႇပႆႇယဝ်ႉတိူဝ်ႉ၊ ဝႆႉမိူၼ်ၶႅၵ်ႇၵေႃႈ ဢမ်ႇပႆႇယဝ်ႉတိူဝ်ႉ။ ပေႃးမိူဝ်ႈလႂ် ဢမ်ႇပႆႇတႅပ်းတတ်းသဵၼ်ႈၸႂ်လွင်ႈသဵင်ၼႆႉ ဢမ်ႇပႆႇယဝ်ႉ သဵင်ၼႆႉ မၼ်းတေမႃးၼႆႉတိၵ်းဢႃႈ။ ၸင်ႇဝႃႈ ပေႃးဝႃႈ တွၼ်ႈၼင်ႇသဵင်တြႃးၼႃႇ ပေႃးထွမ်ႇၵႂႃႇထွမ်ႇမႃး ယင်းဢမ်ႇၶႂ်ႈထွမ်ႇဢဝ်ၼႃႇ တေဝႃႈႁိုဝ်တင်း။ ၵွပ်ႈပိူဝ်ႈၼၼ် ပေႃးဢမ်ႇၶႂ်ႈထွမ်ႇလႃးလႃးၼႆၵေႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ မၼ်းဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၵဝ် ဢမ်ႇမီးသဵင်ၶဝ် ဢမ်ႇမီးသဵင်ၵူၼ်း ဢမ်ႇမီးသဵင်သင်။ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉၵေႃႈ ပဵၼ်တြႃးၵမ်းလဵဝ်ဢႃႈ။ တြႃးဢၼ်တူဝ်ထူပ်းၵမ်းလဵဝ်ဢႃႈ။ တြႃးဢၼ်တေလႆႈႁဵတ်းယဝ်ႉၵေႃႈ တူဝ်ထူပ်းၵမ်းလဵဝ်။ ဢၼ်ၼႆႉငၢႆႈငၢႆႈ မၼ်းလူဝ်ႇထွမ်ႇယၢပ်ႇဢႃႈ။ မၢင်ၽဝ်ႇမၢင်ပွၵ်ႈ ပေႃးထွမ်ႇတြႃးၼႆႉ ႁဝ်းယင်းဢမ်ႇႁူႉဝႃႈ တေဢဝ်ဢၼ်လႂ်ဢႃႈ။ တေဢဝ်ဢၼ်လႂ်ႁဵတ်းတြႃးၵေႃႈ ဢၼ်လႂ်ၵေႃႈလီဢဝ်။ မၢင်မဵဝ်းၵေႃႈ သမ်ႉဝႃႈ ဢၼ်လႂ်ၵေႃႈဢမ်ႇလီဢဝ် ဢၼ်လႂ်ၵေႃႈပဵၼ်ဢၼ်ၼႃႇမူတ်းၵေႃႈမီး။ မၢင်ၽဝ်ႇၽဝ်ႇၵေႃႈ သမ်ႉဝႃႈ ဢၼ်လႂ်ၵေႃႈသမ်ႉလီဢဝ်ယူႇ ၵူၺ်းၵႃႈ တေဢဝ်ဢၼ်လႂ်တႄႉၵေႃႈ ဢမ်ႇႁူႉၼႆ။ မၼ်းၵေႃႈမီးလွင်ႈတၢင်းပိၼ်ႈၽွၼ်းဝႆႉၸိူင်ႉၼႆယူႇၼင်ႇၵဝ်ႇ။ ပေႃးဢမ်ႇၸၢင်ႈဢဝ်သင်ၼႆၵေႃႈ မၼ်းပဵၼ်သဵင်ဝႆႉၼင်ႇၵဝ်ႇ။ သဵင်ၼၼ်ႉၵေႃႈ ဢမ်ႇမီးသဵင်သင်။ သဵင်ၼႆႉၵေႃႈ မၼ်းဢမ်ႇမီးသဵင်ၵဝ်သဵင်ၶဝ်၊ သဵင်ၼႆႉၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉၵေႃႈ ဢမ်ႇမေႃဢဝ်ၵေႃႈ ဢဝ်ၼႆႉၵေႃႈလႆႈၼင်ႇၵဝ်ႇ။ သွင်မႃးၼႆႉ ႁၢင်ႈၽၢင်တီႈဢၼ်ႁဝ်းလႆႈတူၺ်းယူႇၼၼ်ႉ ပေႃးႁၢင်ႈလီပဵၼ်လေႃးၽ ႁၢင်ႈၸႃႉပဵၼ်တေႃးသ။ ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇ ႁႂ်ႈပဵၼ်မႃႇၼ။ ပေႃးမၼ်းပႆႇယဝ်ႉတီႈႁၢင်ႈၼႆၵေႃႈ မၼ်းတေမႃးတီႈတႄႉ တေဝၢင်းပဵၼ်ဢုပဵၵ်ႉၶႃႇၵေႃႈဢမ်ႇလႆႈ။ ပေႃးမၢၵ်ႇတႃလႆႈႁၼ်ၵႂႃႇယဝ်ႉၼႆႉ ပေႃးမၼ်းႁၢင်ႈလီၵေႃႈ ႁူႉဝႃႈမၼ်းၸိူၵ်ႈၼႃႇ၊ ပေႃးဢမ်ႇႁၢင်ႈလီၵေႃႈ ႁူႉဝႃႈမၼ်းဢမ်ႇၸိူၵ်ႈၼၼ်ႉၼႃႇ။ ပေႃးဝႃႈႁၢင်ႈလီၵေႃႈလႆႈ ၸႂ်ႈယူႇ၊ ဢမ်ႇႁၢင်ႈလီၵေႃႈ ၸႂ်ႈယူႇ၊ ပေႃးသမ်ႉတိုၵ်ႉပဵၼ်မႃႇၼ ယင်းပႆႇယဝ်ႉတီႈႁၢင်ႈၼၼ်ႉတူၺ်းၼႃႇ။ ပေႃးဢမ်ႇၸႂ်ႈၼႆ မၢၵ်ႇတႃၼႆႉ မၼ်းတေတိတ်းဝႆႉတီႈႁၢင်ႈၼၼ်ႉတိၵ်းတိၵ်းဢႃႈ။ ပေႃးမိူဝ်ႈလႂ် ႁဝ်းဢမ်ႇပႆႇတႅပ်းတတ်းႁၢင်ႈၼၼ်ႉၼႆၵေႃႈ မၼ်းတေၽုတ်းပေႃႇမႃးတိၵ်းတိၵ်းဢႃႈ၊ ႁၢင်ႈသင်ၵေႃႈယဝ်ႉဢႃႈ။ ႁဝ်းတေၵႂႃႇဝူၼ်ႉၶုၵ်းၸႂ်လႆႈႁၢင်ႈလႃႇ။ ႁဝ်းငႅၼ်တူၺ်းၼႃႈၽြႃးၼႆႉလႄႈ မူႇလုၵ်ႈငဝ်ႈပိုင်ႈမၼ်းတႄႉၵေႃႈ သပၢႆးယူႇဢႃႈ။ တူၺ်းၵႂႃႇတူၺ်းမႃးၵေႃႈ မၼ်းတူၺ်းလႆႈယဝ်ႉဢႃႈ။ လွင်ႈတၢင်းၶၢၼ်ၸႂ်ၼႆႉ မၼ်းလီၸၢၵ်ႈႁႅင်းၼႃႇၼႆႉ မၼ်းၶႂ်ႈႁၼ်ယင်ယဝ်ႉဢႃႈ။ ဢမ်ႇၶႂ်ႈႁၼ်ၼႃႈပေႃႈ ဢမ်ႇၶႂ်ႈႁၼ်ၼႃႈမႄႈ ဢမ်ႇၶႂ်ႈႁၼ်ၼႃႈလုၵ်ႈၼႃႈလၢင်း ဢမ်ႇၶႂ်ႈႁၼ်ၼႃႈပေႃႈၼႃႈမႄႈဝႃႈ ပေႃးမၼ်းမီးလွင်ႈတၢင်းၶၢၼ်ၸႂ်မၼ်းၼႆႉ ၶႂ်ႈမၼ်းၸဵဝ်းတၢႆဝႆးဝႆးဝႆႉယဝ်ႉဢႃႈၼႆႉ ပေႃးမၼ်းမီးလွင်ႈတၢင်းၶၢၼ်ၸႂ်မၼ်းၼႆႉ မၼ်းတိုၼ်းဢမ်ႇႁၼ်သင်ဢႃႈ။ ၵွပ်ႈပိူဝ်ႈဢၼ်ဝေႇတၼႃႇမၼ်းထိုင်ၸႂ်ထိုင်ၶေႃးၼႃႇယဝ်ႉလႄႈ မၼ်းၶႂ်ႈႁၢင်ႈလီပၢၼ်တၢႆၵေႃႈ မၼ်းတိုၼ်းဢမ်ႇမီးလွင်ႈတၢင်းၸႂ်တိတ်း ၵူၺ်းၵႃႈမၼ်းသမ်ႉတေႁဵတ်းၸိူင်ႉႁိုဝ်လႄႈၵႂႃႇၼႆႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈ။ ႁိုဝ်တူၺ်းၽြႃးၵေႃႈ ပေႃးမၼ်းၸဵပ်းမၼ်းႁႅင်းမႃးၵေႃႈ မၼ်းႁၼ်ၼႃႈၽြႃးၵေႃႈ တူၺ်းၼႃႈၽြႃးၵေႃႈ တူၺ်းၼႃႈၽြႃးတြႃးသင်ႇၶႃႇၵေႃႈ တူၺ်းၼႃႈမဵဝ်းလႂ်ၵေႃႈ မၼ်းတိုၼ်းဢမ်ႇႁၼ်ၼႃႇ မီးလွင်ႈတၢင်းၶၢၼ်ၸႂ်ယူႇတိၵ်းတိၵ်းၵႄႈ။ ပေႃးပဵၼ်ၼၼ်ၼႆ သမ်ႉတေလႆႈႁဵတ်းႁိုဝ်လႃႇ။ သုတ်းတီႈၼႃႈၽြႃးၵေႃႈ ယင်းဢမ်ႇပႆႇၶႂ်ႈတူၺ်းၼႆ တေလႆႈႁဵတ်းႁိုဝ်လႃႇၼႆ။ ႁၢင်ႈတီႈမၼ်းလႆႈႁၼ်ယူႇၼၼ်ႉၼႆၵေႃႈ မၼ်းမီးႁၢင်ႈၵဝ် မၼ်းမီးႁၢင်ႈၶဝ် မၼ်းမီးႁၢင်ႈပိူၼ်ႈ မီးႁၢင်ႈႁဝ်း။ ႁၢင်ႈၼၼ်ႉၵေႃႈ မၼ်းပဵၼ်ယူႇပဵၼ်ၼႃႇ မိူၼ်ၵၼ်သဵင်ႈသဵင်ႈ မၼ်းမီးၵႃႈမီးၶၼ်ဢၼ်လႂ်။ မၼ်းပဵၼ်သၽႃႇဝ တီႈပိူၼ်ႈတၢင်ႇၸိုဝ်ႈဢဝ်လၢႆလၢႆၵူၺ်းၼႆ။ ႁၢင်ႈၼႆႉၵေႃႈ မၼ်းၵေႃႈပဵၼ်ႁၢင်ႈလွၵ်ႇလွၵ်ႇလၢႆလၢႆၵူၺ်း မၼ်းပဵၼ်ရုပ်ႈပဵၼ်ၼၢမ်ႇလၢႆၵူၺ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတၼႆႉ။ မၼ်းၵေႃႈယဝ်ႉၼႆၼႆၵႂႃႇၵမ်းလဵဝ်ဢႃႈ။ မိူၼ်ၼင်ႇ ပႃႇႁိယၼၼ်ႉၼႃႇ မၼ်းၵေႃႈလႆႈထွမ်ႇတြႃးသွင်ႁူဝ်ၼႆႉၵူၺ်းၼႃႇ ပဵၼ်ရႁၢၼ်းတႃႇၵွၼ်ႇၼႆၼႃႇ။ ယႃႇပေထၢင်ႇလဵၵ်ႉၼင်ႇၵဝ်ႇ လွင်ႈသဵင်လႄႈလွင်ႈႁၢင်ႈၼၼ်ႉ ပေႃးႁဝ်းမေႃဢဝ်ၵေႃႈပဵၼ်တြႃး။ မၢင်ၵေႃႉၼႆႉ ဢၼ်သဵင်ၼႆႉမၼ်းၶႂ်ႈႁႅင်းလိူဝ်တၢင်ႇၸိူဝ်ႉတၢင်ႇလွင်ႈၼႆၵေႃႈ ႁဝ်းၵေႃႈဢဝ်သဵင်ၼၼ်ႉႁဵတ်းတြႃး။ ဢၼ်ႁၢင်ႈၽၢင်ၼႆႉ သမ်ႉၶႂ်ႈႁႅင်းလိူဝ်တၢင်ႇၸိူဝ်ႉတၢင်ႇလွင်ႈၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ႁၢင်ႈၽၢင်ၼၼ်ႉႁဵတ်းတြႃးၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈသွၼ်လၢႆးတြႃး တြႃးၼႂ်းတူဝ် တြႃးၼႂ်းႁူ ၼႂ်းတႃ ၼႂ်းႁူႈလင် ၼႂ်းသူပ်း ၼႂ်းတူဝ် ၼႂ်းၸႂ်ၼၼ်ႉၼႃႇ။ တြႃးၼွၵ်ႈႁူၵ်း တြႃးၼႂ်းႁူၵ်းၼၼ်ႉၼႃႇ ႁဝ်းၶိုၼ်းသွၼ် တူၺ်းၶိုၼ်းၼႂ်းတူဝ်ၼႂ်းၸႂ်ၵေႃႈ ပဵၼ်တြႃးၼင်ႇၵဝ်ႇ။ မိူၼ်ၼင်ႇႁူလင် တီႈဢၼ်ႁဝ်းလႆႈၼူမ်ယူႇ ပေႃးႁွမ်ၼႆ ႁၢမ်ႈၸိူၵ်ႈ၊ ပေႃးမဵၼ်ၼႆ ႁၢမ်ႈၸိူၵ်ႈ။ ႁွမ်ၵေႃႈလူႇလူႇ ဢမ်ႇႁွမ်ၵေႃႈလူႇလူႇ သမ်ႉပဵၼ်မႃႇၼၼင်ႇၵဝ်ႇ။ မၼ်းတႅၵ်ႈၼိူင်းလႆႈၸိူင်ႉႁိုဝ်လႃႇၼႆ မိူၼ်ၼင်ႇႁဝ်းသၵ်ႉၽႃႈ သၵ်ႉၶူဝ်း သၵ်ႉလဵင်းႁဝ်းၼႃႇ မဵဝ်းဢၼ်သပျႃႇသၵ်ႉႁဝ်းၼႆႉ မဵဝ်းဢၼ်သပျႃႇႁဝ်းတေဢၢပ်ႇၼမ်ႉၸိူဝ်းၼႆႉၼႃႇ ပေႃးဢမ်ႇၸႂ်ႈမဵဝ်းဢၼ်ႁဝ်းၸိူၵ်ႈၵေႃႈ ႁဝ်းဢမ်ႇၸိူၵ်ႈသိုဝ်ႉၼင်ႇၵဝ်ႇ ႁဝ်းဢမ်ႇၸိူၵ်ႈဢဝ်မႃးၸႂ်ႉ။ မဵဝ်းၼႆႉၵေႃႈဢမ်ႇၸိူၵ်ႈ ပေႃးၸႂ်ႉပွၵ်ႈၼိုင်ႈၵေႃႈ ဢမ်ႇသိုဝ်ႉမႃးထႅင်ႈဢႃႈ ၵွပ်ႈပိူဝ်ႈႁဝ်းဢမ်ႇၸိူၵ်ႈဢၢႆၼူမ်မၼ်း။ မၢင်ၵေႃႉပိူၼ်ႈၵေႃႈသမ်ႉၸိူၵ်ႈၵေႃႈသမ်ႉမီးၼင်ႇၵဝ်ႇ။ မၼ်းပဵၼ်ၼႆၵႃႈႁဝ်းဢႃႈ။ လွင်ႈတၢင်းဢၼ်ႁူႉလင် တီႈဢၼ်ႁဝ်းလႆႈသႅဝ်ၼူမ်ၼၼ်ႉ မၼ်းပဵၼ်ၸိူင်ႉၼၼ်ၵႃႈ။ ၵႃႈၼႆႉ ပေႃးႁဝ်းတႅၵ်ႈၼိူဝ်ၼႆႉ ၵူၼ်းတီႈပေႃးႁဝ်းဢမ်ႇၸိူၵ်ႈလႃးလႃး ဢမ်ႇၸိူၵ်ႈလုမ်းလုမ်းယဝ်ႉၼႆႉ မၼ်းၶႂ်ႈႁွမ်ၵေႃႈႁွမ်ဢႃႈ မၼ်းတိုၼ်းမဵၼ်တိၵ်းတိၵ်းၵၼ်ၼႃႇ။ ႁဝ်းတိုၼ်းဝူၼ်ႉဝႃႈ မၼ်းမဵၼ်ယူႇတိၵ်းတိၵ်းၵၼ်ၼႃႇ။ တီႈမၼ်းဢမ်ႇၸိူၵ်ႈၵၼ်ၼေႃႈလူး။ မိူၼ်ၼင်ႇပိူၼ်ႈၶဝ်ႈႁွင်ႈၼမ်ႉႁွင်ႈသူမ်ႈၸိူင်ႉၼႆဢႃႈ ပေႃးႁဝ်းဢမ်ႇၸိူၵ်ႈၵၼ်ယဝ်ႉၼႆႉ ႁဝ်းတေၶဝ်ႈၼႆႉ ႁဝ်းပေႃးဢမ်ႇၶႂ်ႈၶဝ်ႈဢႃႈ တႃႇၵႂႃႇၶဝ်ႈၵႆၵႆ ယင်းလီၵွၼ်ႇၼႃႇ ပေႃးပဵၼ်လႆႈၼႆၼႃႇ။ ပေႃးႁဝ်းၸိူၵ်ႈၵေႃႈၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ဢႃႈ မၼ်းဢမ်ႇမဵၼ်ၵၼ်။ ပေႃးဢမ်ႇၸိူၵ်ႈၼႆယူႇ ၶႂ်ႈမဵၼ်ႁွမ်ၵေႃႈ မၼ်းတိုၼ်းမဵၼ်။ ၵူၺ်းၵႃႈ ပုၼ်ႈတႃႇတူဝ်ႁဝ်း မၢင်ၽွင်ႈမၢင်ပွၵ်ႈၼႆႉ ၵႂႃႇယူႇ ၼႂ်းႁွင်ႈၼမ်ႉႁွင်ႈသူမ်ႈႁင်းၵူၺ်းၼႆႉ ဢၢၼ်ႇႁူဝ် 15 မိၼိတ်ႉ 20 မိၼိတ်ႉ ၶႂၢႆးၼႃႇလီႇၵေႃႈ သမ်ႉဢမ်ႇမဵၼ်ၼင်ႇၵဝ်ႇ။ ဢၼ်ၼႆႉမၼ်းပိူင်ႈၵၼ်ၸိူင်ႉၼႆၵႃႈ လွင်ႈဢၢႆၼူမ်မၼ်းဝႃႈၼၼ်။ ၵူၺ်းၵႃႈ မိူဝ်ႈလႂ်ယင်းတိုၵ်ႉမီးမဵၼ်ယူႇ ႁွမ်ယူႇလႄႈ မဵၼ်ႁွမ်ယူႇၼၼ်ႉၼႆၵေႃႈ မၼ်းယဝ်ႉတီႈဢၢႆၼူမ်တူဝ်ၼၼ်ႉ။ သမ်ႉတေလႆႈႁဵတ်းႁိုဝ်ဝၢင်းလႃႇၼႆ တေတူၺ်းလူမ်းထူၺ်ႈၸႂ်ၵေႃႈ မၼ်းဢမ်ႇတၼ်းတူၺ်းလႆႈဢဝ်ဢႃႈ။ တိုၼ်းမီးလွင်ႈတၢင်းၶၢၼ်ၸႂ် မီးလွင်ႈတၢင်းယၢပ်ႇၸႂ်ယူႇၼႆႉ ၶဝ်ႈၵေႃႈ ဢွၵ်ႇၵေႃႈ မၼ်းဢမ်ႇၸၢင်ႈတူၺ်းလႆႈလႃးလႃး ၵွပ်ႈပိူဝ်ႈဝႃႈ ဝေႇတၼႃႇမၼ်း ၼိပ်ႉၸၢၵ်ႈဝႆႉယူႇသေႇသေႇလႄႈ တေဢဝ်လူမ်းထူၺ်ႈၸႂ်ပဵၼ်တြႃးၵေႃႈ ဢမ်ႇႁဵတ်းလႆႈ။ ပေႃးဢမ်ႇႁဵတ်းလႆႈတိူၵ်ႈတိူၵ်ႈ မၼ်းသမ်ႉတေလႆႈႁဵတ်းႁိုဝ်လႃႇ။ ဢၢႆၼူမ်တီႈဢၼ်ႁဝ်းလႆႈယူႇ လႆႈယိၼ်းလႆႈယူႇ လႆႈယိၼ်းလႆႈၼူမ်ၼႆႉ လူမ်းၶဝ်ႈဢွၵ်ႇ တီႈဢၼ်လႆႈထူၺ်ႈၶဝ်ႈဢွၵ်ႇၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆၵေႃႈဢမ်ႇလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ႁဝ်းတူၺ်းလူမ်းထူၺ်ႈၸႂ်ၼႆႉ ႁိုင်ပေႃးမီးၵႃႈမီးၶၼ်ၸိူင်ႉၼႆ ဢၼ်ၼႆႉမၼ်းယၢင်ႈၶဝ်ႈၸူးမႃးၼႂ်းဝိပသ်သၼႃႇၵမ်းလဵဝ်။ ပေႃးတူၺ်းလွၵ်ႇလွၵ်ႇလၢႆလၢႆ သမ်ႉဢမ်ႇတတ်းၼႆၼႆႉ မၼ်းပဵၼ်ဝိပသ်သၼႃႇၼၼ်ႉၼႃႇ။ မၼ်းပဵၼ်သတိၵၼ်ၼႃႇ။ မိူၼ်ၼင်ႇဢၢႆၼူမ်တီႈႁဝ်းလႆႈၼူမ်ၼၼ်ႉ ၼင်ႇၼၼ်ၼင်ႇၵဝ်ႇ မၼ်းမဵၼ်ၼႃႇလူးၼႆ ပေႃးတၢႆၵႂႃႇလူၺ်ႈတေႃးသ မၼ်းၵေႃႈဢမ်ႇလီၼၼ်ႉၼႃႇ။ ႁွမ်ၼႃႇၵေႃႈဢမ်ႇလီၼႃႇ။ ဢၢႆၼူမ်တီႈႁဝ်းလႆႈယိၼ်းလႆႈၼူမ်ယူႇၼၼ်ႉၼႆၵေႃႈ မၼ်းၵေႃႈပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ။ မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး ယဝ်ႉၵေႃႈလူႉၵႂႃႇပဵၼ်ၼင်ႇၵဝ်ႇ၊ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇပဵၼ်ၼင်ႇၵဝ်ႇ။ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢဝ်လွင်ႈဢၢႆၼူမ်ၼၼ်ႉ ႁဵတ်းတြႃးၼႆၵေႃႈ ယင်းလႆႈၼႃႇၵေႃႈ။ မိူၼ်ၼင်ႇ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်လႆႈၸိမ်းယူႇၼၼ်ႉ ပေႃးလီၵိၼ်သမ်ႉပဵၼ်လေႃးၽ ဢမ်ႇလီၵိၼ်သမ်ႉပဵၼ်တေႃးသ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ သမ်ႉပဵၼ်မႃႇၼ ၵေႃႈသမ်ႉပႆႇယဝ်ႉတိူဝ်ႉၼႆ လွင်ႈၵိၼ်ၼႆႉၵေႃႈ ဢၼ်ႁဝ်းၸိူၵ်ႈၵိၼ် ဢၼ်ႁဝ်းဝႃႈဝၢၼ်ၼႃႇၼႆႉ သမ်ႉမၼ်းသမ်ႉၶႂ်ႈမႅၼ်ႈယေႃးၵႃႇႁဝ်း ပေႃးၵိၼ်ယဝ်ႉ ယေႃးၵႃႇႁဝ်းသမ်ႉထႃႉ ယေႃးၵႃႇႁဝ်းသမ်ႉပေႃႇၼၼ်ႉၼႃႇ ဢၼ်ႁဝ်းၸိူၵ်ႈၵိၼ်ၼၼ်ႉ လႄႈသင် ဢၼ်လီၵိၼ်ၼၼ်ႉၵေႃႈပဵၼ်လေႃးၽ ဢမ်ႇလီၵိၼ်ၼၼ်ႉၼႆႉၵေႃႈပဵၼ်တေႃးသ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ သမ်ႉပဵၼ်မႃႇၼ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆႉ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်ၼႃႇ ၵိၼ်ၵေႃႈပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းယူႇၵူၺ်း။ မိူဝ်ႈယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇ ပဵၼ်ၵူၼ်းၵေႃႈလူဝ်ႇၵိၼ်ၶဝ်ႈ လူဝ်ႇၵိၼ်ႁႂ်ႈမၼ်းယူႇၵႂႃႇ ၼင်ႇႁိုဝ်လႄႈမၼ်းပေႃးတေပၼ် ႁဵတ်းလႃႈၸွမ်းလွင်ႈတၢင်းလီလႆႈၼမ်ၼမ်ၼႆႉ ၵိၼ်ပိူဝ်ႈလူဝ်ႇႁႂ်ႈယူႇၵႂႃႇၸိူင်ႉၼႆၵူၺ်း ၵိၼ်ယဝ်ႉၵေႃႈႁႂ်ႈမၼ်းပဵၼ်ယႃႈယႃ ဢမ်ႇၸႂ်ႈၵိၼ်ယဝ်ႉႁႂ်ႈပဵၼ်ယေႃးၵႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈသမ်ႉလူဝ်ႇလႆႈမီးၺၢၼ်ႇပိင်ႇၺႃႇဝူၼ်ႉထတ်းတူၺ်း ပိူဝ်ႈၵႃႈၺၢၼ်ႇပိင်ႇၺႃႇဢၼ် လိုၵ်ႉလမ်ႇလိူဝ်ၼၼ်ႉ ထၢင်ႇႁွင်ႉဢၺၢၼ်ႇဝိပသ်သၼႃႇၼႆႉ မၼ်းၶႂ်ႈယၢၵ်ႇသင်မႃးၵေႃႈယဝ်ႉ ၶႂ်ႈၵိၼ်သင်မႃးၵေႃႈယဝ်ႉ မိူဝ်ႈၼႆႉၵေႃႈ ၵွပ်ႈပိူဝ်ႈၵိၼ်ၵႂႃႇဢဝ်လူး ဢမ်ႇလႆႈၵိၼ်ၵေႃႈ မၼ်းဢမ်ႇတၢႆဢိူဝ်ႈၼႆ ႁဝ်းမေႃဝူၼ်ႉဢဝ်ပဵၼ်တြႃးပဵၼ်ၼႆၵေႃႈ ၵိၼ်မႃးမၼ်းၶႂ်ႈဝၢၼ်ၵိုဝ်း မၼ်းၶႂ်ႈၶႅမ်ႉၵိုဝ်း မၼ်းၶႂ်ႈလီၵိုဝ်း မၼ်းၶႂ်ႈၵႃႈၶၼ်ယႂ်ႇၵိုဝ်းႁိုဝ်ၼႆၵေႃႈ ထိုင်တီႈၵိၼ်ၶဝ်ႈၵႂႃႇတူၵ်းၼႂ်းတွင်ႉ မၼ်းပဵၼ်ၶီႈဝႆႉၼင်ႇၵဝ်ႇ မၼ်းၵေႃႈဢမ်ႇၸႂ်ႈတေပဵၼ်ငိုၼ်းပဵၼ်ၶမ်းဢွၵ်ႇမႃးလူးၼႆ။ ဢၼ်ၼႆႉႁဝ်းယၢမ်ႈပဵၼ်ဢဝ်ဝူၼ်ႉထတ်းတူၺ်း လွင်ႈတၢင်းၵိၼ်ႁဝ်းၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇႁႂ်ႈမၼ်းယူႇၵႂႃႇၵူၺ်းလူး ဢမ်ႇၸႂ်ႈဝႃႈ မၼ်းတေမီးလွင်ႈတၢင်းထူးသၢၼ်းသင်ၵေႃႈဢမ်ႇၸႂ်ႈ၊ တေမီးလွင်ႈတၢင်းလႅၵ်ႈလၢႆႈသင်ၵေႃႈဢမ်ႇၸႂ်ႈ။ ဢၼ်ၼႆႉႁဝ်းၸင်ႇဢဝ်လွင်ႈတၢင်းၵိၼ်ႁဝ်းၼၼ်ႉ ပဵၼ်တြႃးၵေႃႈလႆႈၼင်ႇၵဝ်ႇ။ လွင်ႈတၢင်းၼုင်ႈတၢင်းဝႆ လွင်ႈတၢင်းထီႉတၢင်းတိူဝ်ႉႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းၼုင်ႈတၢင်းဝႆႁဝ်းၼၼ်ႉၼႆႉ ပေႃးလီၼုင်ႈၼႃႇ လီၼွၼ်းၼႃႇ လီထီႉလီတိူဝ်ႉၼႃႇၼႆႉ မၼ်းပဵၼ်လေႃးၽ။ ဢမ်ႇလီၼုင်ႈ ဢမ်ႇလီထီႉ ဢမ်ႇလီတိူဝ်ႉ ဢမ်ႇလီၼွၼ်း တေႃးသ။ လီၼုင်ႈၵေႃႈလႆႈ ဢမ်ႇၼုင်ႈၵေႃႈလႆႈ ၼွၼ်းၵေႃႈလႆႈ ဢမ်ႇၼွၼ်းၵေႃႈလႆႈ ႁဵတ်းၸိူင်ႉႁိုဝ်ၵေႃႈလႆႈ သမ်ႉပဵၼ်မႃႇၼၼင်ႇၵဝ်ႇ။ တူဝ်ၶိင်းႁဝ်းၼၼ်ႉၼႆႉ ၼုင်ႈပုၼ်ႈတႃႇသင်လႃႇ၊ ပုၼ်ႈတႃႇတႃႇတေႁူမ်ႇႁပ်ႉတၢပ်ႈဢၼ်ၸႃႉဢၼ်ဝူၺ်ႇ။ မဵဝ်းလႂ်ၵေႃႈ မဵဝ်းဝုၼ်ၸဝ်ႈ တေလႆႈၼုင်ႈၸိူင်ႉႁိုဝ်။ ဢၼ်ၼႆႉမၼ်းၼႄထုင်းၸၢမ်ႇၼႆဝႃႈ ဢၼ်ၼႆႉပဵၼ်ဝုၼ်ၸဝ်ႈၼႃႇ။ မႄႈၶၢဝ်သမ်ႉ တေလႆႈၼုင်ႈၸိူင်ႉႁိုဝ်ၼႆ မၼ်းၼႄထုင်းၸၢမ်ႇၼႆဝႃႈ ဢၼ်ၼႆႉပဵၼ်မႄႈၶၢဝ်ၼႃႇ။ ပူႇသိၼ်ၼၢႆးသိၼ်သမ်ႉ တေလႆႈၼုင်ႈၸိူင်ႉႁိုဝ် မၼ်းၼႄလွင်ႈတၢင်းၼႆဝႃႈ ဢၼ်ၼႆႉပဵၼ်ၵူၼ်းဢဝ်သိၼ် ၵူၼ်းႁဵတ်းတြႃးၼႃႇ ၵႃႈၼၼ်ႉၵူၺ်း။ ၵူၼ်းဢၼ်ဢႅဝ်ႇ ၵူၼ်းဢၼ်လႄႇၼႆၵေႃႈ ၶဝ်သမ်ႉၼုင်ႈၸိူင်ႉႁိုဝ် ဢၼ်ၼႆႉပဵၼ်ၵူၼ်းဢႅဝ်ႇၵူၼ်းလႄႇၼႃႇ။ ဢၼ်ၼႆႉပဵၼ်ၵူၼ်းႁဵတ်းၵၢၼ်ၵၢင်ၶမ်ႈၵၢင်ၶိုၼ်း၊ ဢၼ်ၼႆႉပဵၼ်ၵူၼ်းႁဵတ်းၵၢၼ်လသမႃႇ၊ ဢၼ်ၼႆႉပဵၼ်ၵူၼ်းႁဵတ်းၵၢၼ်သီ။ မၼ်းပဵၼ်မဵဝ်းလႂ်မဵဝ်းၼၼ်ႉၵေႃႈ မၼ်းၵေႃႈမီးႁၢင်ႈၽၢင် ၽႂ်ၽႂ်မၼ်းမၼ်း။ သွင်ဝႃႈ သိူဝ်ႈၽႃႈၵူၼ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈၼုင်ႈၼၼ်ႉၼႆၵေႃႈ ၼုင်ႈပုၼ်ႈတႃႇတႃႇတေႁူမ်ႇႁပ်ႉတၢပ်ႈဢၼ်ၸႃႉဢၼ်ဝူၺ်ႇၵူၺ်း၊ ဢမ်ႇၸႂ်ႈတေလႆႈၼုင်ႈၶေႉၶဵင်ႇ ပဵၼ်ၵႅဝ်ႈပဵၼ်သႅင် ပဵၼ်ၶမ်းပဵၼ်ငိုၼ်းသဵင်ႈသဵင်ႈ ဢမ်ႇၸႂ်ႈၼႆ။ မိူဝ်ႈႁဝ်းဝႃႈ လွင်ႈၼုင်ႈလွင်ႈဝႆ လွင်ႈယူႇလွင်ႈသဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပုၼ်ႈတႃႇတႃႇတေႁႄႉႁပ်ႉတၢပ်ႈ ယုင်းဝႃႈ မူတ်ႉဝႃႈ တႃႇတေႁႄႉႁပ်ႉတၢပ်ႈ လွင်ႈတၢင်းၵတ်းဝႃႈ ၸိူင်ႉၼႆ။ တႃႇတေႁႄႉႁပ်ႉတၢပ်ႈ လွင်ႈတၢင်းမႆႈဝႃႈ ၸိူင်ႉၼႆၵူၺ်းၼင်ႇၵဝ်ႇ။ ဢမ်ႇမီးလွင်ႈသင်လၢၵ်ႇလၢႆး မိူၼ်ၵၼ်သဵင်ႈသဵင်ႈ။ ပေႃးယၢပ်ႇတူၺ်းၼႆၵေႃႈ ဢၼ်ဢူၼ်ႈဢၼ်ၶႅင်ၼႆၵေႃႈ မိူၼ်ၵၼ်သဵင်ႈသဵင်ႈ။ မၼ်းပိူင်ႈသင်ၵၼ်တီႈလႂ်။ ဢမ်ႇဝႃႈ ပဵၼ်မႅဝ်း ပဵၼ်မႃ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မဵဝ်းႁိုဝ်ၵေႃႈ မၼ်းၵေႃႈမီး ဢၼ်ဢူၼ်ႈဢၼ်ၶႅင်သဵင်ႈသဵင်ႈၵူၺ်းၼင်ႇၵဝ်ႇ။ ၼႆႉ ပေႃးႁဝ်းမေႃဝူၼ်ႉၸိူင်ႉၼႆၼႆၵေႃႈ ၼႆႉၵေႃႈပဵၼ်တြႃးၼင်ႇၵဝ်ႇ။ ဢၼ်ပဵၼ်တြႃးၼႆႉ မၼ်းဢမ်ႇမီး။ ၵမ်းၼႆႉ ၸႂ်ႁဝ်းၼၼ်ႉလူးၼႆႉၼႃႇ ဢၼ်ၸိူၵ်ႈၼၼ်ႉၼႆၵေႃႈ သမ်ႉပဵၼ်လေႃးၽ၊ ဢၼ်ဢမ်ႇၸိူၵ်ႈၼႆႉ သမ်ႉပဵၼ်တေႃးသ၊ ဢၼ်ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ သမ်ႉပဵၼ်မႃႇၼ။ ပေႃးမိူဝ်ႈလႂ်ဢမ်ႇပႆႇတႅပ်းတတ်း သိၼ်ၸႂ် ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈမၼ်းယင်းတိုၵ်ႉမီးလွင်ႈတၢင်းတီႈဝႃႈ ပဵၼ်ပိူၼ်ႈပဵၼ်ႁဝ်း မီးပိူၼ်ႈမီးႁဝ်း ၸိူဝ်းၼၼ်ႉၼႃႇ၊ မၼ်းလႆႈႁဵတ်းႁႂ်ႈၵေႃႇၵိူတ်ႇ ၽႄႈတိုၼ်းၼမ်မူတ်းတိၵ်းတိၵ်းၼၼ်ႉ။ ၸွင်ႇဝႃႈတီႈယဝ်ႉယဝ်ႉၼႆႉ မၼ်းမႃးယဝ်ႉတီႈၸႂ်ၼၼ်ႉၼႃႇ၊ မၼ်းၵဵပ်းသိမ်းဝႆႉတီႈၸႂ်သဵင်ႈသဵင်ႈ၊ ၸႂ်ၼႆႉလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵေႃႈၼႆ ပေႃးမၼ်းမႃးထိုင်တီႈၸႂ်ယဝ်ႉၼႆၵေႃႈ ၸႂ်ၼႆႉမၼ်းမီးၸိူင်ႉႁိုဝ်ၼႆ ဢၼ်ၸိူၵ်ႈၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢၼ်ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ၼၼ်ႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼိူဝ် ဢၼတ်ႉတ။ တီႈဢၼ်မၼ်းႁူႉယူႇမိူဝ်ႈလဵဝ်ၼႆႉ ၸႂ်တီႈဢၼ်မၼ်းႁပ်ႉႁူႉယူႇမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢမ်ႇမီးလွင်ႈတၢင်းတႃႇတေၵဵပ်းသိမ်းဝႆႉ တႃႇတေဢဝ်မႃးၸူႉတုမ်ဝႆႉတီႈၸႂ်ၼႆႉ ယွမ်းသၢင်ႈလၢင်းပႅတ်ႈသဵင်ႈသဵင်ႈ ယွမ်းၸုၼ်ႉယွမ်းဝၢင်းပႅတ်ႈသဵင်ႈသဵင်ႈ။ တေႃႈၼင်ႇဢၼ်တီႈတူဝ်ႁူႉယူႇတူဝ်ၼႆႉၼႆႉၵေႃႈ တေလႆႈယွမ်းၸုၼ်ႉယွမ်းၽႃႈဝၢင်းပႅတ်ႈသဵင်ႈသဵင်ႈ ဢမ်ႇမီးဢၼ်လႂ်တႃႇတေမႃးၵဵပ်းသိမ်းဝႆႉယဝ်ႉဢႃႈ။ တေထွၵ်ႇပႅတ်ႈ တေၵွႆပႅတ်ႈ တေထုပ်ႉပႅတ်ႈ တေဝိတ်ႉပႅတ်ႈယဝ်ႉဢႃႈ ဢမ်ႇဢဝ် ဢမ်ႇၵဵပ်း ဢမ်ႇသိမ်း ဢမ်ႇႁွမ်သင်ယဝ်ႉဢႃႈ တင်းမူတ်းတင်းသဵင်ႈၼႆႉ တေၵွႆပႅတ်ႈသဵင်ႈသဵင်ႈယဝ်ႉဢႃႈ။ ၸႂ်ဢၼ်ႁပ်ႉႁူႉလႆႈမူတ်းမူတ်းသဵင်ႈသဵင်ႈၼႆႉၵေႃႈ ဢမ်ႇမီးလွင်ႈတၢင်း ၸႂ်တိတ်းၸႂ်ၸပ်းၸႂ်ပႅၼ်ႇၼႆႉႁင်းယဝ်ႉ။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ဢဝ်လွင်ႈၸႂ်ပဵၼ်တြႃးၼႆႉၵေႃႈလႆႈ။ ၸင်ႇဝႃႈ ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းဢမ်ႇမီးၼၼ်ႉၼႃႇ။ ပေႃးႁဝ်းမေႃဢဝ်ၼႆႉ မၼ်းပဵၼ်တြႃးသဵင်ႈသဵင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈၽိုၵ်းဝႆႉၼင်ႇၵဝ်ႇ။ ႁဝ်းဢမ်ႇၸၢင်ႈဝႃႈလူး ၵူၼ်းႁဝ်းၼႆႉ ပေႃးပဵၼ်မႃးၼႆႉ မၼ်းတေမႃးသႅၼ်ပိူင်ဢႃႈ။ ဝႆႉၵႃႈပိူင်လူင်မၼ်းၼႆႉ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉၼႂ်း ၵႃႇမသၼ်ႇထႃႇလူင်ၼႆႉၼႆႉ မၼ်းတိုၼ်းမႃး မၼ်းတိုၼ်းပဵၼ်ဢၼ်ၼႆႉ ဢွၼ်တၢင်းမူတ်းမူတ်းဢႃႈ။ ဢၵျူဝ်းမၼ်းတေၽၢၼ်ႇမႃး တႄႇလႃႉၸၼ်ႉ တႄႇလႃႉၸၼ်ႉ တေၽၢၼ်ႇ ၼိုင်ႈ သွင် သၢမ် မႃးၼႆႉ မၼ်းတေလႆႈၽၢၼ်ႇ သဵင်ႁၢင်ႈဢၢႆရသႃႇ ၵၢၼ်တုမ်ႉတိူဝ်ႉၼႆႉ သဵင်ႈသဵင်ႈၵွၼ်ႇ။ လႄႈ ၵူၺ်းၵႃႈ ပေႃးဝႃႈ မိူဝ်ႈႁဝ်းဢမ်ႇႁဵတ်းမႃးၼႆႉ မိူဝ်ႈႁဝ်းဢမ်ႇၸၢင်ႈမႃး ႁဝ်းဢမ်ႇၸၢင်ႈတိုဝ်းတြႃးမႃးၼႆႉ ဢၼ်ၼႆႉ မၼ်းတေမီးၸၢၵ်ႈႁဝ်းႁႅင်းၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈမေႃၸုၼ်ႉ မေႃၽႃႈ မေႃဝၢင်း မေႃၽိုၵ်း မေႃဢဝ်။ ပေႃးႁဝ်းမေႃဢဝ်တႄႉၵေႃႈ ဢၼ်မၼ်းပဵၼ်တြႃးၼႆႉ မၼ်းမီး။ ပေႃးဢဝ်လွင်ႈသဵင်ၵေႃႈ သဵင်ၼၼ်ႉၵေႃႈ ပေႃးပဵၼ်တြႃးယူႇယဝ်ႉဢႃႈ ပေႃးမေႃဢဝ်ၵေႃႈ တွၼ်ႈၼၼ်ႉ ပိူၼ်ႈယင်းပဵၼ်ရႁၼ်းတႃႇယွၼ်းမၼ်းၵွၼ်ႇ လွင်ႈသဵင်လႄႈလွင်ႈႁၢင်ႈၼႆႉ ဝူၼ်ႉတူၺ်းလီလီ ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းမီးၼႃႇ။ မၼ်းတိုၼ်းပဵၼ်တြႃးသဵင်ႈသဵင်ႈၼၼ်ႉၼႃႇ။ ၵူၺ်းၵႃႈ ဢၼ်လႂ်မၼ်းမီးၸၢၵ်ႈႁဝ်းႁႅင်း ဢၼ်လႂ်တီႈမၼ်းႁဵတ်းႁႂ်ႈႁဝ်းၸႂ်တိတ်းႁႅင်းၼႆၵေႃႈ ႁဝ်းဢဝ်ၼၼ်ႉပဵၼ်တြႃး။ ဢၼ်ၼၼ်ႉၼႃႇ မၼ်းပဵၼ်တြႃး ဢၼ်ႁဝ်းထုၵ်ႇလီတူၺ်း ထုၵ်ႇလီတႅပ်းတတ်းသိၼ်ၸႂ်။ ဢၼ်လႂ်မၼ်းႁၢဝ်ႈႁႅင်းၼႃႇလိူဝ်ပိူၼ်ႈၼႆၵေႃႈ ဢဝ်တီႈၼၼ်ႈၵမ်းလဵဝ်ဢႃႈ။ ၵွပ်ႈပိူဝ်ႈလွင်ႈတၢင်းဢၼ်ႁၢဝ်ႈႁႅင်းၼႃႇလိူဝ်ပိူၼ်ႈၼၼ်ႉၼႆႉ မၼ်းမႃးၸူႉတီႈၼၼ်ႈသဵင်ႈသဵင်ႈဢႃႈ ၵိလေႇသႃႇၼႆႉ။ ဢၼ်လႂ်မၼ်းႁႅင်းၵေႃႈ မၼ်းမႃးတီႈၼၼ်ႈသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် မၼ်းသၢင်ႇထုၵ်ႇယဝ်ႉၼႆၵေႃႈ ၵွႆပႅတ်ႈႁိူၼ်းလဵဝ်ၼၼ်ႉၵမ်းလဵဝ်ဢႃႈ။ ဢမ်ႇလူဝ်ႇပႆလႅၼ်ႈႁႃ တီႈဢၼ်မၼ်းၵေႇယဝ်ႉဢႃႈ။ ၸုင်ၸၼ်မႃးတီႈၼမ်ၼမ်ဢႃႈၵေႃႈ ၵွႆပႅတ်ႈၵမ်းလဵဝ်ၵၼ်ၵေႃႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆႉ လွၵ်းလၢႆးတၢၼ်ႇတီႈၸၢင်ႈတိုဝ်းၵမ်ၵႂႃႇ ၼႂ်းလွင်ႈတၢင်းဝိပသ်သၼႃႇၼႆႉ ၸင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇၼၼ်ႉၼႃႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးၼႆႉ ႁၼ်လီလီဢႃႈ ၸႂ်ၼႆႉပဵၼ်ႁိုဝ် မၼ်းမႃးတၢင်းလႂ်ၵူၺ်းၵူၺ်း ဢၼ်လႂ်မၼ်းမႃးယႃႉၼီၸႃႉႁဝ်းၵူၺ်းၵူၺ်းၼႆႉ မၼ်းႁၼ်လီလီဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းယႃႇပေႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။